တပ်ႉသိုၵ်းမၢၼ်ႈ ၵႂႃႇၸွႆႈထႅမ်ၵူၼ်းပၢႆႈၽေး တီႈဝၢၼ်ႈႁၢႆးပၢတ်ႇ။ ပူၼ်ႉမႃးမိူဝ်ႈဝၼ်းထီႉ 2 လိူၼ်ထူၼ်ႈ 1 ပီ 2016 ၼီႈၼႆႉ တပ်ႉသိုၵ်းလူင်ပွင်ၸိုင်ႈ ဢၼ်ပဵၼ်တပ်ႉတိူင်းၶူဝ်လမ် ၵႂႃႇၸွႆႈထႅမ်ၵူၼ်းပၢႆႈၽေး ဢၼ်မီးတီႈဝၢၼ်ႈႁၢႆးပၢတ်ႇ မိူင်းသူႈ ၸွႆႈထႅမ်ပၼ်တၢင်းၵိၼ်တၢင်းယမ်ႉလႄႈ လွင်ႈပၢႆးယူႇလီ။ ၸဝ်ႈသိုၵ်းၸၢႆးသူႉ ၽူႈၶၢၼ်ပၢၵ်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးပွတ်းႁွင်ႇ လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ ၸွမ်းၼင်ႇၶေႃႈမၵ်းမၼ်ႈ ဢၼ်လႆႈဢုပ်ႇဢူဝ်းၵၼ်မႃးတီႈတႃႈၵုင်ႈဝႃႈ သိုၵ်းမၢၼ်ႈလႄႈသိုၵ်းတႆး တင်းသွင်ၽၢႆႇ တေႁူမ်ႈၵၼ်ၸွႆႈထႅမ်ပူၵ်းပွင်ၶိုၼ်း ၽဝၵူၼ်းပၢႆႈၽေး ယွၼ်ႉပၢင်တိုၵ်းၼႆလႄႈ ၸင်ႇလႆႈၶပ်းၶိုင်ၸွမ်းသူင်ႇပၼ်တီႈႁၢႆးပၢတ်ႇ ဢၼ်မီးၽူႈထူပ်းၽေး။ ပၢင်တိုၵ်းယဵၼ်ၵႂႃႇၸူးၶၢဝ်းၼႆႉၼႆၵေႃႈ ၵပ်းသိုပ်ႇမႃး ဝႃႈတေၶႂ်ႈၵႂႃႇၸွႆႈထႅမ်ၵူၼ်းပၢႆႈၽေး တီႈႁၢႆးပၢတ်ႇၼႆၵၼ်ၼေႃႈ။ ဢေႃႈ ၶဝ်ယွၼ်းၽၢၼ်ႇလတ်းၼိူဝ်သဵၼ်ႈတၢင်းသေၼႆႉ သမ်ႉၵူဝ်လႆႈမီးလွင်ႈပိုတ်ႇလွင်ႈယိုဝ်းၵၼ်ၼၼ်ႉလႄႈ တုၵ်းယွၼ်းမႃးၼႆ ႁဝ်းမိူဝ်ႈဝႃး တီႈတပ်ႉႁဝ်းသေ ၸွမ်းလီၸွမ်းတၢင်းသေၼႆႉၵေႃႈ ႁဝ်းလႆႈလၢတ်ႈပၼ်ႁေ ပႃးတင်းတူဝ်ႁဝ်း လႆႈပွင်ႇဝႃႈ ၵႂႃႇၸွမ်းထိင်းၵႂႃႇၼေႃႈ လႆႈဝႃႈ လႆႈဝႃႈ ၵႂႃႇၸွမ်းထိင်းႁေ သမ်ႉၽၢႆႇၼိုင်ႈတၢင်းၼိုင်ႈၼႆၵေႃႈ ႁဝ်း တီႈၵူၼ်းမိူင်းႁဝ်း တီႈထူပ်းၽေးယူႇၸိူဝ်းၼၼ်ႉ ၼင်ႇႁိုဝ်လႄႈ ၶဝ်ပေႃးတေလႆႈႁၼ် ၵွပ်ႈပိူဝ်ႈဝႃႈ မၼ်းပႃးတူဝ် ၽူႈၵွၼ်းတိူင်း ပေႃးဝႃႈပႃးတူဝ်မၼ်းၼႆလႄႈ ပိူင်လူင်ၼႆႉ ပေႃးဝႃႈမၼ်းၵႂႃႇႁၼ်တီႈၵူၼ်းထူပ်းၽေးၸိူဝ်းၼႆႉၼႆ လူဝ်ႇလႆႈၸွႆႈ လူဝ်ႇလႆႈထႅမ် ၸိူင်ႉႁိုဝ်ၸႂ်ႉၵႂႃႇၸိူဝ်းၼႆႉၼႆ မၼ်းၸၢင်ႈ ပဵင်းၸႂ် ၸၢင်ႈမိူၼ်ၼင်ႇ လွင်ႈယၢပ်ႇၽိုတ်ႇၵူၼ်းမိူင်းႁဝ်းၼၼ်ႉ ၸၢင်ႈတေတူၵ်းၵႂႃႇ မၢင်ၸိူဝ်းမၢင်လွင်ႈၸိူဝ်းၼႆႉႁေ တႃႇတေပွၵ်ႈမိူဝ်းႁိူၼ်းၸိူဝ်းၼၼ်ႉယူႇ မၼ်းတေငၢႆႈလူမ်မႃးႁႃႉၼႆဝႃႈၼေႃႈ။ ႁဝ်းၵေႃႈ တၢင်းႁၼ်ၸိူဝ်းၼၼ်ႉၵေႃႈမီး။ သမ်ႉတွၼ်ႈၼိုင်ႈၵေႃႈ ဢိင်ၼိူဝ် ပၢင်သိုၵ်းပၢင်တိုၵ်းၸိူဝ်းၼႆႉ ၼင်ႇႁိုဝ်တေဢမ်ႇသိုပ်ႇမီးပဵၼ်ထႅင်ႈၸိူဝ်းၼႆႉၼႆ ၸွမ်းၼင်ႇၵၢၼ်သိုၵ်းၸိူဝ်းၼႆႉၼႆၵေႃႈ ႁဝ်းၵေႃႈၶႂ်ႈႁႂ်ႈမၼ်းလူတ်းယွမ်းလူင်း ၵေႃႈပၢင်တိုၵ်းၸိူဝ်းၼႆႉ ၼႂ်းလွင်ႈႁဝ်းဝႃႈပၼ်ႁႅင်းလွင်ႈလူၺ်ႈလွင်ႈၸိူဝ်းၼႆႉႁေ ပေႃးဝႃႈႁဝ်းလႆႈၸွမ်းသူင်ႇၽႅဝ်တီႈ ႁၢႆးပၢတ်ႇ။ ၸဝ်ႈသိုၵ်းၸၢႆးသူႉ သိုပ်ႇလၢတ်ႈထႅင်ႈဝႃႈ ၼႂ်းၶေႃႈတူၵ်းလူင်းတီႈတႃႈၵုင်ႈၼၼ်ႉ ယင်းမီးပႃးထႅင်ႈဝႃႈ တပ်ႉသိုၵ်းတင်းသွင်ၽၢႆႇ တေလႆႈသုတ်ႉၵႂႃႇ ၽၢႆႇႁွင်ႇတၢင်းၵႃးလႄႈ ၽၢႆႇၸၢၼ်းတၢင်းၵႃး မိူင်းသူႈလႄႈမိူင်းၼွင်။ ၽၢႆႇတပ်ႉသိုၵ်းၸိုင်ႈတႆးတႄႉ ထွႆဢွၵ်ႇၵႂႃႇယဝ်ႉ သၢမ်ပုၼ်ႈသွင်ပုၼ်ႈ။ ၽၢႆႇတပ်ႉသိုၵ်းမၢၼ်ႈၵေႃႈ ပႆႇထွႆဢွၵ်ႇမူတ်း။ ၼင်ႇႁိုဝ်ၵူၼ်းမိူင်းတေယူႇငၢႆႈလူမ်ၸႂ်ၼၼ်ႉ လႆႈဢုပ်ႇၵၼ် တႃႇတေထွႆဢွၵ်ႇၵႂႃႇမူတ်းမူတ်းၼႆယဝ်ႉ။ လွင်ႈတူၵ်းလူင်းၵၼ်ဝႆႉဝႃႈ ၶဝ်ဝႃႈ ႁႂ်ႈသိုၵ်းတႆးႁဝ်းထွႆတၢင်းႁွင်ႇတၢင်း သိုၵ်းမၢၼ်ႈၶဝ်ၵေႃႈ ဢၼ်မီးယူႇတၢင်းၸၢၼ်းတၢင်းၼၼ်ႉသေၼႆႉ ၶဝ်ၵေႃႈ ၸိူဝ်းဢၼ်မီးပၼ်ႁႃၸိူဝ်းၼႆႉၼႆႉ ၶဝ်လူဝ်ႇထွႆမိူဝ်းၶိုၼ်းၼႆၵႂႃႇ။ ပွင်ႇဝႃႈ မိူဝ်ႈလဵဝ်ၼႆႉ တၢင်းၽၢႆႇတပ်ႉသိုၵ်းတႆးၼႆႉၵေႃႈ ဢၼ်တၢင်းႁွင်ႇတၢင်းၸိူဝ်းၼၼ်ႉၼႆႉၵေႃႈ ပေႃးဝႃႈသၢမ်ပုၼ်ႈၼႆႉ ၼေႃႈ ၼႂ်းသွင်ပုၼ်ႈပၢႆပၢႆၼႆႉ မၼ်းလႆႈဝႃႈမီးတၢင်းႁွင်ႇတၢင်းဢႃႈ တိုၵ်ႉတၢင်းၼႆႉၵေႃႈ ပေႃးဝႃႈတပ်ႉသိုၵ်းမၢၼ်ႈၶဝ်ပႆႇထွႆဢွၵ်ႇမိူဝ်းမူတ်း ၶဝ်ၵေႃႈတိုၵ်ႉမီးၼမ်ဝႆႉလႄႈ ၼင်ႇႁိုဝ်လႄႈ ၶဝ်ၵေႃႈသမ်ႉလႆႈဢွၵ်ႇမိူဝ်းၵႂႃႇၼႆ ၼႆၵေႃႈ ႁဝ်းမိူဝ်ႈဝႃးၵေႃႈ ႁဝ်းလႆႈငူပ်ႉငီႉပိၼ်ႇပၢႆႇလၢတ်ႈပၼ်ၶဝ် ႁႂ်ႈၶဝ်ၸွႆႈဢွၵ်ႇမိူဝ်း ယႃႇပေမႃးယူႇၶၢင်ႈဝႆႉတိၵ်းတိၵ်းၼေႃႈ။ ၸိူင်ႉၼႆၼႆ ၵူၼ်းမိူင်းၵေႃႈ ၵူဝ်ႁေၼေႃႈ ၵူၼ်းမိူင်းၵေႃႈ ဢမ်ႇလူဝ်ႇဢမ်ႇၸိူၵ်ႈၸႃႉၵႂႃႇ ၸိူင်ႉၼႆၼႆၵေႃႈ မိူဝ်ႈဝႃးၵေႃႈ လႆႈလၢတ်ႈပၼ်ၶဝ်။ ၽွင်းမိူဝ်ႈတပ်ႉသိုၵ်းမၢၼ်ႈၶဝ်မႃးၼၼ်ႉ ၵူၼ်းဝၢၼ်ႈၶဝ်ၵေႃႈ လႆႈလၢတ်ႈၼႄလွင်ႈတၢင်းယၢပ်ႇၽိုတ်ႇ လွင်ႈလႆႈလူႉသုမ်းၶူဝ်းၶွင်ႁိူၼ်းယေး ၵမ်ႈၽွင်ႈၺႃးမၢၵ်ႇလူင် ဢဝ်ၾႆးမႆႈႁိူၼ်း ႁိူၼ်းယေးလူႉၵွႆ ပိူင်လူင်မၼ်း ဢမ်ႇလႆႈပၢတ်ႇၶဝ်ႈသိမ်းၶဝ်ႈ ဢမ်ႇလႆႈမိူဝ်းၸႂ်းသူၼ်ၸႂ်းႁႆႈ ဢမ်ႇမီးတႃႇတေၵိၼ်ၵႂႃႇတႃႇ 1 ပီ။ ၸွင်ႇၶဝ်ႈၵၢပ်ႇၵေႃႈ ဢမ်ႇလႆႈၵၢၼ်ႉဢဝ်ၶႃႈ။ ၽူႈႁၼ်ပိူၼ်ႈဝၢၼ်ႇမိူဝ်းတူၺ်းၵေႃႈ ဢမ်ႇမီးသင်ၶႃႈ။ လႆႈမိူဝ်းမေႃမႃးမေႃလုၵ်ႈၶႃႈဝႃႈသၼ်ႇ ၽူႈၵေႃႈၶဝ်ႈ ၽူႈၼွၼ်းၵေႃႈ ဢမ်ႇလႆႈသင်မဵဝ်းၶႃႈ။ သမ်ႉၶူဝ်းသႅင်ၶႃႈၼႆႉ မႅၼ်ႈ 700,000 ၼၼ်ႉၶႃႈ။ ၶႃႈႁူႉ ဢၼ်ႁူႉတီႈဢမ်ႇလၢတ်ႈလႆႈ တိုၵ်ႉၵိုတ်းၵိုတ်းၵၢၼ်ၼႂ်းသႅင်ၸိူဝ်းၼၼ်ႉ ႁူႉၶႃႈ။ ဢေႃႈ ႁဝ်းၵေႃႈ ၶူဝ်းသႅင်ၶူဝ်းတၢင်းၶၢႆ ႁဝ်းၵေႃႈ ဢမ်ႇလႆႈသိမ်းမိူၼ်ၵၼ်ၶႃႈယဝ်ႉ။ ႁဝ်းၵေႃႈ တၢင်ႇၶူဝ်း မွၵ်ႈ 1,000,000 ပၢႆၶႃႈၼႆႉၶႃႈ။ ႁၢႆမူတ်းၶႃႈၼေႃႈ။ ဢေႃႈ ႁၢႆမူတ်း။ ၶဝ်မိူဝ်းႁေၵေႃႈ ၶဝ်ႈသူႇတေႃႇၸွမ်းတၢင်းၵိၼ်ၸိူဝ်းၼႆႉ ၸိုင် ၶဝ်မႃးၸွႆႈထႅမ်ႁဝ်းၸိူဝ်းၼႆႉ ႁဝ်းၶၢႆဝႆႉၶႃႈလႄႈၼေႃႈ။ ဢၼ်ၶဝ်ဢမ်ႇၶႂ်ႈၵိၼ်ၼၼ်ႉ ၶဝ်ဢမ်ႇၶႂ်ႈၵိၼ်ၼႆႉ ဢူဝ်း ၵႃႈယဵပ်ႇႁိုဝ်ၵေႃႈ ဢမ်ႇႁူႉလႅဝ်ပႅတ်ႈမူတ်းၶႃႈၼႃႇ။ ၼႂ်းႁိူၼ်းၼႂ်းယေးႁဝ်း မူတ်းတူၺ်းမႃးၶႃႈ မူတ်းတူၺ်းမႃးၼႆႉ။ ဢေႃႈ သူႇလႃႇပျႃးႁဝ်းၸိူဝ်းၼႆႉ ပႆႇထီႇလူင်ႁဝ်းၸိူဝ်းၼႆႉၵေႃႈ ပႆႇယူႇလူင်ၸိူဝ်းၼႆႉၵေႃႈ ဢမ်ႇမီးၶႃႈ။ ၽူႈၵွၼ်းတပ်ႉတိူင်းၶူဝ်လမ် ၸဝ်ႈႁၢၼ် ဝိၼ်းမိၼ်းထုၼ်းၵေႃႈ မွၵ်ႇလၢတ်ႈၵႂႃႇဝႃႈ ၶဝ်တေမႄးပၼ်ၶိုၼ်း ႁိူၼ်းယေးဢၼ်လႆႈလူႉၵွႆသေ ႁႂ်ႈၵူၼ်းဝၢၼ်ႈၶဝ် မိူဝ်းယူႇၶိုၼ်းဝၢၼ်ႈၽႂ်ဝၢၼ်ႈမၼ်း တေၸွႆႈထႅမ်ပၼ်ၶဝ်ႈသၢၼ် ၵူၺ်းၵႃႈ လွင်ႈတႃႇတေတႅၼ်းသၢႆႈပၼ်ၶိုၼ်း လွင်ႈလူႉသုမ်းမၢၵ်ႇၶဝ်ႈတဝ်ႈၼမ်ႉ ၼႂ်းႁႆႈၼႂ်းၼႃးတႄႉ ပႆႇလၢတ်ႈပႃး။ ၸၢႆးၼီႉလႅင်း ၵေႃႇမတီႇၶပ်းၶိုင် လွင်ႈၸွႆႈထႅမ်ၵူၼ်းပၢႆႈၽေးၵေႃႈ လၢတ်ႈၼႄငဝ်းလၢႆးၵူၼ်းပၢႆႈၽေး ဢၼ်မီးတီႈဝၢၼ်ႈႁၢႆးပၢၼ်ၼင်ႇၼႆ။ ၼႆႉ ၵူၼ်းပၢႆႈၽေး တင်းမူတ်းတင်းသဵင်ႈ ၵိုတ်းမွၵ်ႈၶႃႈႁႃႉ။ မိူၼ်ၸိူင်ႉပီႈၼွင်ႉၵုင်းၼဵမ်ၶဝ်ၼႆႉၵေႃႈ ပႆႇမိူဝ်းၶႃႈလႄႈၼေႃႈ၊ ၼမ်ႉပႃမုင်းၼႆႉ ပႆႇမိူဝ်း။ သမ်ႉပီႈၼွင်ႉလီႉသေႃးၶဝ် ပီႈၼွင်ႉတႃႈသၢမ်ပူႇၶဝ်ၵေႃႈ ၽွင်ႈၵေႃႈမိူဝ်းႁႂ်ႈၼၼ်ႉၵေႃႈ တေမီးမွၵ်ႈ 10 ပၢႆၼႃႇ။ မိူဝ်ႈၵႆႈတႄႉ ၵူၼ်းလူင်မၢၼ်ႈၶဝ်ဝႃႈတႄႉ ႁႂ်ႈပီႈၼွင်ႉဢၼ်ပၢႆႈမႃးၼၼ်ႉ ႁႂ်ႈၶိုၼ်းမိူဝ်းၶိုၼ်းၼႆၶႃႈဝႃႈ။ ၶိုၼ်းမိူဝ်းယူႇႁိူၼ်းယူႇယဵၼ်းလႆႈယဝ်ႉၼႆ။ ၶဝ်ႈၼမ်ႉတၢင်းၵိၼ်ၼႆႉ 1 လိူၼ် 1 လိူၼ်ၼႆ ၶဝ်လႆႈၸီႇၸႅၼ်ႇပၼ်ဢဝ်ၼႆၶႃႈ ၶဝ်ဝႃႈၼႆ။ ႁူမ်ႈဝႃႈ တပ်ႉသိုၵ်းမၢၼ်ႈၶဝ် မႃးလၢတ်ႈႁႂ်ႈၶဝ်ပွၵ်ႈၶိုၼ်း ၸိူင်ႉၼင်ႇၼႆၵေႃႈ ၵူၼ်းဝၢၼ်ႈၶဝ်တႄႉ ယင်းပႆႇတမ်းၸႂ်ၼိူဝ်ငဝ်းလၢႆး ပႆႇႁတ်းမိူဝ်းၵၼ်ၼႆယဝ်ႉ။ ၶႂ်ႈမိူဝ်း ပေႃးၶႂ်ႈမိူဝ်းယဝ်ႉ ဢမ်ႇႁတ်းမိူဝ်း။ ၶႃႈ ၶႃႈတႄႉ ဢမ်ႇႁတ်းမိူဝ်းၶႃႈ။ သူၸႂ်လႆႈၶႂ်ႈပိူၼ်ႈမိူဝ်းတူၺ်း ၶႂ်ႈၸွမ်းလင် ပေႃးၵႂႃႇပီႈၼွင်ႉမိူဝ်းတူၺ်း ၶႃႈဢမ်ႇႁတ်းမိူဝ်း မိူဝ်းၵိၼ်ၶႂ်ႈၸၢတ်ႈၶႃႈ။ ၶဝ်ယိုဝ်းၵၼ်တၢင်းၼွၵ်ႈၼၼ်ႉၶႃႈၼႃႇ ၼႂ်းမႃးယိုဝ်းၵၼ်ၼႂ်းဝၢၼ်ႈတႄႉ ဢမ်ႇယိုဝ်းၵၼ်ၶႃႈ ၵူၺ်းၼႃႇ မၼ်းၸမ်ဝၢၼ်ႈၼႃႇ ၽႅဝ်လႄႈ ၽႂ်ယိုဝ်းၽႂ်တၢင်းၵေႃႈ ႁဝ်းၶႃႈၵေႃႈဢမ်ႇႁူႉၵၼ်ၼႃႇ။ ဢၼ်ပေႃးၶဝ်ယိုဝ်းၵၼ်လႄႈ ၵူဝ်ႁဝ်းပၢႆႈဢမ်ႇပူၼ်ႉၼၼ်ႉၵူၺ်းၶႃႈ။ ဢၼ်ဝႃႈ ဢေႃႈ ၵူဝ်တူဝ်ၶဝ်တႄႉ ဢမ်ႇၵူဝ်ၽႂ်လႆႈၼင်ႇၵဝ်ႇၶႃႈ။ ၵူဝ်မၢၵ်ႇၵွင်ႈၶဝ်ဢေႃႈၼေႃႈ။ ၵူဝ်မၢၵ်ႇၵွင်ႈၶဝ် ၶႃႈၵေႃႈ ၵူဝ်မၢၵ်ႇၵွင်ႈၶဝ်ဢေႃႈၼႃႇ။ ၸႂ်ႈၶႃႈ။ မၢၵ်ႇၵွင်ႈၼႆႉ ဢမ်ႇမီးၵႂၢမ်းတွပ်ႇၶႃႈၼႃႇၼေႃႈ။ ဢေႃႈ ဢေႃႈ။ ႁဝ်းၶႃႈၵူဝ်မၢၵ်ႇၵွင်ႈၶဝ်ၵေႃႈ ဢမ်ႇၵူဝ်တူဝ်ၶဝ်ၽႂ်လႆႈၵေႃႈ ႁဝ်းၶႃႈဢမ်ႇၵူဝ်ၼင်ႇၵဝ်ႇၶႃႈ။ တီႈႁၼ်ၽႂ်လႆႈၵေႃႈ ႁဝ်းၸုမ်းႁၵ်ႉ ႁဝ်းၸုမ်းလၢတ်ႈတေႃႇၶႃႈ။ ဢၼ်မၢၵ်ႇၵွင်ႈၶဝ် ပေႃးၶဝ်ယိုဝ်းၵၼ်ၼႆ ႁဝ်းၵေႃႈ ၶဝ်ယိုဝ်းၺႃးႁဝ်းၼၼ်ႉၶႃႈၼႃႇ။ ၽွင်းမိူဝ်ႈတပ်ႉသိုၵ်းၸိုင်ႈတႆးပွတ်းႁွင်ႇလႄႈ တပ်ႉသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် မိူဝ်ႈပီၵၢႆ 2015 ၼီႈ ၼႂ်းလိူၼ်ထူၼ်ႈ 10 လိူၼ်ထူၼ်ႈ 11 ၵူၼ်းဝၢၼ်ႈမွၵ်ႈမိုၼ်ႇပၢႆ လႆႈပၢႆႈၵႂႃႇယူႇတီႈလွတ်ႈၽေး မိူၼ်ၼင်ႇ တူၼ်ႈတီး လၢႆးၶႃႈ လႃႈသဵဝ်ႈ မိူင်းသူႈ မိူင်းၼွင် ၸဵမ်ၸိူဝ်းၼႆႉ။ ဝၢႆးသေ တပ်ႉသိုၵ်းၸိုင်ႈတႆး လႆႈၵႂႃႇႁူပ်ႉထူပ်းဢုပ်ႇၵုမ်ၵၼ် တင်းၸုမ်းၵေႃႇၵၢႆႇလွင်ႈငမ်းယဵၼ် UPWC တီႈဝဵင်းတႃႈၵုင်ႈယဝ်ႉ ပၢင်တိုၵ်းယဵၼ်ဝႆႉလႄႈ ၵမ်ႈၼမ်ဢွၼ်ၵၼ်ပွၵ်ႈၶိုၼ်းယဝ်ႉသေ ၸိူဝ်းပႆႇၸၢင်ႈမိူဝ်းတႄႉ တီႈဝၢၼ်ႈႁၢႆးပႃ 1000 ပၢႆ၊ မိူင်းသူႈ 400 ပၢႆ၊ ဝၢၼ်ႈဝႃႉ မွၵ်ႈ 800 ပၢႆ ၼႆၶႃႈယဝ်ႉ။